မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉဝၼ်းထီႉ 2 လိူၼ်ထူၼ်ႈ 12 2020 ၶႃႈ။ ၶၢဝ်းယၢမ်း 4 မူင်း 52 ၼႃးထီးၼႆႉၼေႃႈ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်တိုၵ်းယဵၼ်ၵႂႃႇယဝ်ႉလႄႈ ၵူၼ်းပၢႆႈၽေးတီႈမိူင်းၵုတ်ႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်း။ ႁူဝ်ၶေႃႈၶၢဝ်ႇထီႉသွင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်း ပုမ်ၶဝ်ႈလႄႈ ပေႃႉၶဝ်ႈၼႂ်းၼႃႈတီႈၵုမ်းၵမ်ၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၽၢႆႇသိုၵ်း KNU တုၵ်းယွၼ်းႁႂ်ႈသိုၵ်းမၢၼ်ႈထွၼ်တပ်ႉဢွၵ်ႇၼႂ်းၼႃႈတီႈၵုမ်းၵမ် ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ပီႈၼွင်ႉၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပၢင်တိုၵ်းယဵၼ်ၵႂႃႇယဝ်ႉလႄႈ ၵူၼ်းပၢႆႈၽေးတီႈမိူင်းၵုတ်ႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်း ယွၼ်ႉသိုၵ်းမၢၼ်ႈတင်းသိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ႁိမ်းဝဵင်းမိူင်းၵုတ်ႈ ၸွမ်းလႅၼ်လိၼ်မိူင်းၵုတ်ႈ မိူင်းမိတ်ႈ လႄႈ ၵူၼ်းမိူင်းမွၵ်ႈ 1500 ဢွၼ်ၵၼ်ပၢႆႈၽေးပၢင်တိုၵ်း ၵႂႃႇယူႇသွၼ်ႈသဝ်း ၼႂ်းဝဵင်းမိူင်းၵုတ်ႈၼၼ်ႉၼႃႇ။ ၼႂ်းဝူင်ႈၼႆႉ ပၢင်တိုၵ်းယဵၼ်ၵႂႃႇယဝ်ႉလႄႈ ၵမ်ႈၽွင်ႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယဝ်ႉ ဝႃႈၼႆ။ သိုၵ်းမၢၼ်ႈလႄႈ သိုၵ်း TNLA တႄႇပဵၼ်ပၢင်တိုၵ်းၵၼ် ၶၢဝ်းတၢင်း 3 ဝၼ်းထပ်းၵၼ်ၼႃႇ တႄႇၸဵမ်မိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 2020 လိူၼ် 11 မႂ်ႇ 10 ၶမ်ႈ ပီတႆး 2114 ၼီႈ တေႃႇထိုင်ဝၼ်းထီႉ 26 လိူၼ်ထူၼ်ႈ 11 လိူၼ် 12 မႂ်ႇ 13 ၶမ်ႈ ပီတႆး 2114 ၼီႈလႄႈ ၵူၼ်းမိူင်းမွၵ်ႈ 1500 ၵေႃႉ ၸိူဝ်းဢၼ်ယူႇသဝ်းၸွမ်းလႅၼ်လိၼ်မိူင်းၵုတ်ႈ မိူင်းမိတ်ႈ ဝၢၼ်ႈၵျွၵ်ႉဝႃႇ ဝၢၼ်ႈၶျွင်းၵီး ဝၢၼ်ႈမႃးၼႃး ဝၢၼ်ႈၵုင်းၸၢမ်ႇတႆးလႄႈ ၵုင်းၸၢမ်ႇလီႇသူး ဢွၼ်ၵၼ်ပၢႆႈၽေးပၢင်တိုၵ်းသေ ၵႂႃႇယူႇသဝ်းၸွမ်းဝတ်ႉၵျွင်းမုၼ်ၸဝ်ႈ ဝႃႈၼႆ။ ထိုင်မႃးဝၼ်းထီႉ 27 လိူၼ်ထူၼ်ႈ ထိုင်မႃးဝၼ်းထီႉ 27 ထိုင်ဝၼ်းထီႉ 30 လိူၼ်ထူၼ်ႈ 11 2020 တႃႇၶၢဝ်းတၢင်းထႅင်ႈလၢႆလၢႆဝၼ်းမႃးၼႆႉ ပိၵ်ႉသမ်ႉဝႃႈ ၼႂ်းပိုၼ်ႉတီႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းယူႇသေတႃႉ ဢမ်ႇလႆႈငိၼ်းသဵင်ၵွင်ႈသဵင်မၢၵ်ႇသင်ယဝ်ႉလႄႈ ၵူၼ်းမိူင်းၵူၼ်းဝၢၼ်ႈၵမ်ႈၽွင်ႈ မွၵ်ႈ 1000 ၵေႃႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်းၽႂ်မၼ်းၼႆယဝ်ႉ။ ၵူၼ်းဝၢၼ်ႈၵေႃႉၼိုင်ႈလၢတ်ႈၼႄဝႃႈ ဢမ်ႇမိူဝ်းၵေႃႈဢမ်ႇလႆႈယဝ်ႉ လႆႈပႅတ်ႈႁိူၼ်းပႅတ်ႈယေးသေ ပၢႆႈမႃးလႄႈ မႆႈၸႂ်တီႈႁိူၼ်း ဝႃႈသင်ပဵၼ်လႆႈတႄႉ ဢမ်ႇၶႂ်ႈမီးပၢင်တိုၵ်းၸိူဝ်းၼႆႉၼႆယဝ်ႉ။ ၵူၺ်းၵႃႈ ၵူၼ်းပၢႆႈၽေးမွၵ်ႈ 400 တႄႉ တိုၵ်ႉပႂ်ႉတူၺ်းငဝ်းလၢႆးထႅင်ႈယူႇ ယွၼ်ႉပိူဝ်ႈၵူဝ်ဝႃႈ ပွၵ်ႈမိူဝ်းယဝ်ႉ ၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၵမ်းၼႆႉသေ တေႃႇထိုင် မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 12 2020 လိူၼ် 12 လွင်ႈ 2 ၶမ်ႈ ပီတႆး 2114 ၼီႈ ဢမ်ႇလႆႈႁၼ်ၽၢႆႇသိုၵ်းမၢၼ်ႈပိုၼ်ၽၢဝ်ႇ ပဵၼ်တၢင်းၵၢၼ်သင်။ ၽၢႆႇသိုၵ်း TNLA တႄႉ ပိုၼ်ၽၢဝ်ႇဝႆႉဝႃႈ ပိုၼ်ႉတီႈၸွမ်းဝဵင်းမိူင်းၵုတ်ႈ ၸႄႈဝဵင်းမိူင်းမိတ်ႈၸိူဝ်းၼႆႉ ပဵၼ်ၼႃႈတီႈသိုၵ်း TNLA ၼႆလႄႈ သင်ဝႃႈသိုၵ်းမၢၼ်ႈၽိူမ်ႉထႅမ်ႁႅင်းသိုၵ်းၶဝ်ႈမႃး ပေႃးၼႆၸိုင် ၸၢင်ႈတေပဵၼ်ပၢင်တိုၵ်းၵၼ်ထႅင်ႈ။ ၽၢႆႇၼိုင်ႈတၢင်းၼိုင်ႈၵေႃႈ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 12 2020 လိူၼ် 12 လွင်ႈ 2 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၼင်ႇႁိုဝ်ပေႃးတေသိုပ်ႇဢုပ်ႇဢူဝ်း ႁၵ်ႉတွၼ်ႈၵၢၼ်ငမ်းယဵၼ်ၵၼ်လႄႈ တင်းၸုမ်းယိပ်းၵွင်ႈၵၢင်ႇ ၸိူဝ်းဢၼ်လူင်းလၢႆးမိုဝ်း လိၵ်ႈၶေႃႈမၢႆ NCA လႄႈ ဢမ်ႇပႆႇလူင်းလၢႆးမိုဝ်း NCA ၸိူဝ်းၼႆႉသေ ၼွၵ်ႈလိူဝ်ပိုၼ်ႉတီႈဢၼ်မီးၸုမ်းၵေႃႇၵၢၼ်ႁၢႆႉတူင်ႉၼိုင်ယဝ်ႉ ၼႂ်းမိူင်းႁူမ်ႈတုမ်ၼႆႉ သိုၵ်းမၢၼ်ႈ တိူဝ်းလွင်ႈၵိုတ်းတိုၵ်းၽၢႆႇလဵဝ်ထႅင်ႈ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 12 2020 တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 12 2020 တႃႇၶၢဝ်းတၢင်းထႅင်ႈ 1 လိူၼ် တေႃႇပီသဵင်ႈ ၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ မီးဢဝ်တီႈၶၢဝ်ႇၶွင်ဝႅပ်ႉသၢႆႉ တႆးလၢတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းပၢင်တိုၵ်းထႅင်ႈၽၢႆႇလဵဝ်ၼႆႉၼေႃႈ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 12 2020 တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 12 2020 မႅၼ်ႈၶၢဝ်းတၢင်းထႅင်ႈ 1 လိူၼ် 30 ဝၼ်းၼႆႉၼေႃႈ 31 ဝၼ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၽႂ်ႁပ်ႉႁွင်းလႆႈၼႆႉၼေႃႈ ဝႃႈပၢင်တိုၵ်း တေဢမ်ႇပဵၼ်ထႅင်ႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸၢဝ်းၶိူဝ်းၵုမ်းၵမ်ဝႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်းငဝ်းလၢႆးၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၵေႃႈသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၸွႆႈပေႃႈမႄႈၵူၼ်းမိူင်း ပုမ်ၶဝ်ႈလႄႈ ပေႃႉၶဝ်ႈ ၼႂ်းၼႃႈတီႈၵုမ်းၵမ်။ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ လူဝ်ႇႁႅင်းၵူၼ်း တႃႇတေပုမ်ၶဝ်ႈ ပေႃႉၶဝ်ႈ ဢဝ်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဝႆႉ ၼႂ်းသူၼ်ႁႆႈၼႃးလႄႈ ၵေႃႈသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လူင်းပိုၼ်ႉတီႈ ၸွႆႈၵၢၼ်ပေႃႈမႄႈၵူၼ်းမိူင်းယူႇယဝ်ႉ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 11 2020 လိူၼ် 12 လွင်ႈ 1 ၶမ်ႈ ပီတႆး 2114 ၼီႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၼင်ႇႁိုဝ် ပေႃးတေပဵၼ်လႆႈလွင်ႈၸွႆႈထႅမ် ၽၢႆႇၼိုင်ႈတၢင်းၼိုင်ႈၼၼ်ႉ ၵေႃႈသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ၸွမ်းသၼ်လွႆႁူၼ်း ဢဝ်ၵွင်ႈဝႆႈလင်သေ ၸွႆႈလႃႈၶဝ်ႈ ပေႃႉၶဝ်ႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈၼႆယဝ်ႉ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၵေႃႈသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်း ၶွၼ်ႈၶဝ်ႈပုမ်ၶဝ်ႈ တီႈၼႂ်းၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇမိူၼ်ၵၼ်။ သင်ဝႃႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းၼႃႈတီႈတပ်ႉသိုၵ်းၸိုင်ႈတႆး RCSS ၵုမ်းၵမ်ဝႆႉၼၼ်ႉ ၶႂ်ႈယွၼ်းတၢင်းၸွႆႈထႅမ်သေလွင်ႈလွင်ႈ ၵဵဝ်ႇလူၺ်ႈလွင်ႈ ပူၵ်းပွင်သၽႃႇဝၵူၼ်း ဢမ်ႇၼၼ် ၶႂ်ႈႁူမ်ႈမိုဝ်းၽဵဝ်ႈမွႆႈယႃႈမဝ်းၵမ်ၵေႃႈလီ ၵပ်းသိုပ်ႇလႆႈတီႈ ၽူႈမီးပုၼ်ႈၽွၼ်း RCSS/SSA ၼႂ်းၼႃႈတီႈၵုမ်းၵမ်ၽႂ်မၼ်းလႆႈယူႇ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တေၶတ်းၸႂ်ၸွႆႈထႅမ်ၸွမ်းၼင်ႇပွင်ပဵၼ်လႆႈယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႉသိုၵ်းၵေႃႉႁၢၼ် လႆႈၸွႆႈၵၢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ ဢမ်ႇဝႃႈတေပဵၼ်ပၢတ်ႇၶဝ်ႈ ဢမ်ႇဝႃႈတေပဵၼ် ပုမ်ၶဝ်ႈ ပေႃႉၶဝ်ႈၼႆႉၼေႃႈ ၵေႃႈၸွႆႈထႅမ်ၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆႉၵေႃႈဝႃႈလႆႈၶႃႈ။ ပဵၼ်သိုၵ်းပေႃႈမႄႈၵူၼ်းမိူင်း ၵေႃႈတိုၼ်းလူဝ်ႇလႆႈၸွႆႈၵၢၼ်ပေႃႈမႄႈၵူၼ်းမိူင်းၼႆႉၼေႃႈ ၼႆႉၵေႃႈ မႄႈၵူၼ်းမိူင်းၶႃႈ ပေႃးတေမီးတၢင်းသိူဝ်းၸႂ် ယဝ်ႉၵေႃႈ တေလႆႈမီးတၢင်းၸွႆႈထႅမ်ၵၼ်ၼႆႉၼေႃႈ ၵူၼ်းမိူင်းၵေႃႈၸွႆႈၵူၼ်းသိုၵ်း ၵူၼ်းသိုၵ်းၵေႃႈၸွႆႈၵူၼ်းမိူင်းၶႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ၽၢႆႇသိုၵ်း KNU တုၵ်းယွၼ်းႁႂ်ႈသိုၵ်းမၢၼ်ႈထွၼ်တပ်ႉဢွၵ်ႇၼႂ်းၼႃႈတီႈၵုမ်းၵမ်ဝႃႈၼႆ။ ၼင်ႇႁိုဝ်ၼႂ်းၼႃႈတီႈၵုမ်းၵမ် ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA ၵုမ်းၵမ်ဝႆႉၵူႈတီႈၼၼ်ႉ ပေႃးတေမီးလွင်ႈၵတ်းယဵၼ်ၼႆသေ ၽၢႆႇသိုၵ်း KNU လႄႈ KNLA ဢွၵ်ႇလိၵ်ႈပိုၼ်ၽၢဝ်ႇ တုၵ်းယွၼ်းတပ်ႉသိုၵ်းမၢၼ်ႈဝႃႈ ႁႂ်ႈထွၼ်တပ်ႉၼႂ်းပိုၼ်ႉတီႈ သဵင်ႈသဵင်ႈၼႆယဝ်ႉ။ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 12 2020 လိူၼ် 12 လွင်ႈ 2 ၶမ်ႈ ပီတႆးၵေႃႈ 2114 ၼီႈ ၽၢႆႇသိုၵ်း KNU လႄႈ KNLA ပိုၼ်ၽၢဝ်ႇဝႃႈ တပ်ႉသိုၵ်းမၢၼ်ႈ ထွၼ်တပ်ႉဢွၵ်ႇၼႂ်းၼႃႈတီႈ တေႃႇထိုင်ပီ 2020 သဵင်ႈႁႂ်ႈယဝ်ႉတူဝ်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵႅမ်ၸွမ်ႁၢၼ် မၢၼ်ႇသႃႇထူးပွင်ႇၼႆႉၼေႃႈ ၽူႈမီးပုၼ်ႈၽွၼ်းၸၼ်ႉသုင် ၽၢႆႇသိုၵ်း KNU လႄႈ KNLA လၢတ်ႈဝႃႈ ပိူင်လူင်မၼ်းတႄႉ ၼႂ်းၼႃႈတီႈ ၸႄႈတွၼ်ႈၽႃပုၼ်ႇ ဢၼ်မီးလွင်ႈၶဵင်ႈၶႅင်တင်းသိုၵ်းမၢၼ်ႈၼမ်ၼၼ်ႉၵေႃႈ ပဵၼ်တီႈၼၼ်ႈၼႃႇ။ တၢင်ႇတီႈတႄႉၵေႃႈမီးယူႇ ၵူၺ်းၵႃႈ တီႈၽႃပုၼ်ႇၼၼ်ႉ ၼမ်လိူဝ်ပိူၼ်ႈ။ တပ်ႉမၢၼ်ႈဢၼ်ဝႃႈၼၼ်ႉၵေႃႈ ဢၼ်မီးဝႆႉၸဵမ်မိူဝ်ႈၼၼ်ႉလႄႈ ဢၼ်ၶဝ်ႈမႃးပၵ်းသဝ်းထႅင်ႈ ၵမ်းလိုၼ်းၼႆႉ တင်းမူတ်းယဝ်ႉ ၼႂ်းၽႃပုၼ်ႇၼႆႉ မီးတပ်ႉသိုၵ်းမၢၼ်ႈၼမ်ၼႃႇ။ ၸိူဝ်းၼႆႉသမ်ႉ ႁဵတ်းႁႂ်ႈၵူၼ်းမိူင်းလႆႈမႆႈၸႂ်ၸွမ်း ၵူဝ်လႆႈပဵၼ်ပၢင်တိုၵ်းၵၼ် ၵူၼ်းမိူင်းႁဝ်းလႆႈမႆႈၸႂ်ယူႇတႃႇသေႇၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ ၽၢႆႇသိုၵ်း KNU လႄႈ KNLA ဢွၵ်ႇၶၢဝ်ႇဝႆႉၼၼ်ႉ ပႃးဝႆႉဝႃႈ လွင်ႈလူင်ပွင်ၸိုင်ႈမႂ်ႇ ဢၼ်တေၶိုၼ်ႈမႃးၼႆႉသေ ယုမ်ႇယမ်ဝႃႈ လူင်ပွင်ၸိုင်ႈမႂ်ႇ ဢၼ်တေၶိုၼ်ႈမႃးၼႆႉ တေဝႆႉၼမ်ႉၼၵ်းၼိူဝ်သဵၼ်ႈတၢင်းလွင်ႈငမ်းယဵၼ်ယူႇ။ ၼင်ႇႁိုဝ်ၶၵ်ႉၵၢၼ်ငမ်းယဵၼ် ပေႃးတေၶိုပ်ႈၼႃႈၵႂႃႇလႆႈလီၼၼ်ႉၵေႃႈ ၽၢႆႇသိုၵ်း KNU လႄႈ KNLA ၵေႃႈ တိုၼ်းပၼ်တၢင်းႁူမ်ႈမိုဝ်းၵႂႃႇ ၸွမ်းၼင်ႇၶၵ်ႉတွၼ်ႈၵၢၼ်သိုၵ်းယူႇၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ၸွမ်းၼင်ႇၶေႃႈတူၵ်းလူင်းလိၵ်ႈႁူမ်ႈမၢႆ NCA မီးဝႆႉၼၼ်ႉ ၽၢႆႇ KNU လႄႈ KNLA တုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ထွၼ်တပ်ႉဢွၵ်ႇၼႂ်းၼႃႈတီႈၵုမ်းၵမ် ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၵူႈတီႈတီႈ တေႃႇထိုင်ပီ 2020 ၼႆႉသဵင်ႈ ႁႂ်ႈထွၼ်တပ်ႉဢွၵ်ႇမူတ်းမူတ်းဝႃႈၼႆ။ ၸွမ်းၼင်ႇၼႂ်းလိၵ်ႈႁူမ်ႈမၢႆ NCA ၵဵဝ်ႇလူၺ်ႈလွင်ႈၶေႃႈတိူဝ်းၵမ်တပ်ႉသိုၵ်းသွင်ၽၢႆႇၼၼ်ႉၼႃႇ ဢမ်ႇပႆႇၽေႃႇၼမ်ႉၽေႃႇတူဝ်လႆႈသေဢမ်ႇၵႃး သင်ဝႃႈလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ယဝ်ႉ ၼႂ်းၶၢဝ်းတၢင်း 14 ဝၼ်း ႁႂ်ႈဢုပ်ႇဢူဝ်းတူၵ်းလူင်းၵၼ် ၼင်ႇလူင်ႉလူင်ႉလႅင်းလႅင်း ၼင်ႇႁိုဝ် လွင်ႈၵိုတ်းတိုၵ်း ပေႃးတေမၼ်ႈၵိုမ်း ဢၼ်ဝႃႈၼၼ်ႉ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ဢမ်ႇပႆႇဢုပ်ႇဢူဝ်းၵၼ်သေပွၵ်ႈ။ ၼႂ်းၵႄႈၵၢင်ၶၵ်ႉတွၼ်ႈၸိူဝ်းၼႆႉ ၽၢႆႇသိုၵ်းမၢၼ်ႈသမ်ႉ ဢဝ်တိူဝ်ႉတၢင်းလီသေ ၽိူမ်ႉထႅမ်ႁႅင်းသိုၵ်း ၶဝ်ႈတူင်ႉၼိုင်ၼႂ်းၼႃႈတီႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA ၵုမ်းၵမ်သေဢမ်ႇၵႃး ၶဝ်ႈပၵ်းတပ်ႉဝႆႉပႃးၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ၸွမ်းၼင်ႇၶေႃႈတူၵ်းလူင်းပၢင်ၵုမ်လူင်ပွင်ၸိုင်ႈ လႄႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း မိူဝ်ႈဝၼ်းထီႉ 3 ထီႉ 4 2012 ၼၼ်ႉၼႃႇ လႆႈမၵ်းမၼ်ႈဝႆႉယဝ်ႉ။ သိုၵ်းမၢၼ်ႈတေလႆႈၸႂ်ႉသဵၼ်ႈတၢင်း ဢၼ် KNU လႄႈ KNLA မၵ်းမၼ်ႈပၼ်ၵူၺ်း တေဢမ်ႇလႆႈၸႂ်ႉသဵၼ်ႈတၢင်း တၢင်ႇဢၼ်ၼႆယူႇ။ ယွၼ်ႉၼၼ်လႄႈ သဵၼ်ႈတၢင်းဢၼ်သိုၵ်းမၢၼ်ႈတေလႆႈၸႂ်ႉ တေလႆႈတေႃႉတၢင်ႇ ၶဝ်ႈၼမ်ႉတၢင်းၵိၼ်ၼၼ်ႉၵေႃႈ ၽၢႆႇ KNU လႆႈမၵ်းမၼ်ႈပၼ်ဝႆႉယဝ်ႉဝႃႈၼႆ။ ယွၼ်ႉၼၼ် သင်ၸိူဝ်ႉဝႃႈ သိုၵ်းမၢၼ်ႈ ဢမ်ႇဝႆႉၵႃႈၶၼ်ၼမ်ႉၼၵ်း ၼိူဝ်ၵၼ်သေ သိုပ်ႇၽိူမ်ႉထႅမ်တူဝ်ႈၶႂၢၵ်ႈ ၼႃႈတီႈမႃးထႅင်ႈၼႆၸိုင် ၸၢင်ႈတေပဵၼ်ပၼ်ႁႃတေႃႇၵၼ် တုမ်ႉတိူဝ်ႉပႃးလွင်ႈငမ်းယဵၼ်ထႅင်ႈၼႆယဝ်ႉ။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA ၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၸုမ်းၼိုင်ႈသေ တႄႇၸဵမ်မိူဝ်ႈလူင်းလၢႆးမိုဝ်းၵိုတ်းတိုၵ်းမႃးၼၼ်ႉၼႃႇ တေၵႆႉပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ ၸွမ်းပိုၼ်ႉတီႈၸႄႈတွၼ်ႈၽႃပုၼ်ႇ မိူင်းယၢင်း ဢၼ်တပ်ႉၸုမ်း 5 KNU လႄႈ KNLA ၵုမ်းၵမ်ၼၼ်ႉဝႃႈၼႆ။ ၽၢႆႇသိုၵ်းမၢၼ်ႈတႄႉ ယၢမ်ႈလၢတ်ႈဝႃႈ ပုၼ်ႈတႃႇမုၼ်းလႅင်းၶိုၼ်ႈယႂ်ႇၼႂ်းပိုၼ်ႉတီႈၼႆသေ ႁဵတ်းႁႂ်ႈသဵၼ်ႈတၢင်းယၢင်ႈၵတ်ႉ တယႃႇပၼ်ၵူၼ်းမိူင်းယဝ်ႉ ၽိူမ်ႉထႅမ်ႁႅင်းသိုၵ်း ၶဝ်ႈၵႂႃႇတူင်ႉၼိုင်ၼႂ်းၸႄႈတွၼ်ႈၽႃပုၼ်ႇတင်းၼမ်။ ဝၢႆးပဵၼ်ပၢင်တိုၵ်းၵၼ်ယဝ်ႉ သွင်ၽၢႆႇမီးလွင်ႈႁူပ်ႉထူပ်းၵၼ်ၽွင်ႈယူႇသေတႃႉ ႁၢၼ်ႉတေႃႇမိူဝ်ႈလဵဝ် ဢမ်ႇၵႄႈလိတ်ႈၵၼ်လႆႈၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈႁတ်းႁၢၼ်လႄႈ ႁၢဝ်ႈငၢၼ်တႄႉတႄႉၼႆၼေႃႈ ပီႈၼွင်ႉယၢင်းၶဝ် KNU လႄႈ KNLA တပ်ႉသိုၵ်းပီႈၼွင်ႉယၢင်းၶဝ်ၶႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ ယွၼ်းႁႂ်ႈသိုၵ်းမၢၼ်ႈ ထွၼ်သိုၵ်းဢွၵ်ႇၼႂ်းၼႃႈတီႈၵုမ်းၵမ် ႁႂ်ႈသဵင်ႈမူတ်းၼႂ်းပီ 2020 ၼႆႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပိုတ်ႇသိုပ်ႇတူၺ်းၵႂႃႇထႅင်ႈၼေႃႈ ဝႃႈသိုၵ်းမၢၼ်ႈ တေထွၼ်သိုၵ်းပၼ်ဢွၵ်ႇယူႇႁႃႉ ဢမ်ႇၼၼ် တေဢမ်ႇထွၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉဝႃႈ သင်ပီႈၼွင်ႉၶဝ်တူၵ်း ပီႈၼွင်ႉယၢင်းၶဝ်ၼႆႉ တုၵ်းယွၼ်းလႆႈ ပီႈၼွင်ႉတႆးႁဝ်းၶႃႈၵေႃႈလီ ဢၼ်ၼႆႉၶႃႈ မႃးပဵၼ်ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်းၵေႃႈ လူဝ်ႇလႆႈတုၵ်းယွၼ်းမိူၼ်ၵၼ်ၶႃႈ ႁႂ်ႈသိုၵ်းမၢၼ်ႈ ထွၼ်သိုၵ်းဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းသဵင်ႈတင်းမူတ်းၼႆႉၼေႃႈ ႁႂ်ႈမိူဝ်းပွၵ်ႈမိူဝ်းယူႇၶိုၼ်းဝၢၼ်ႈမိူင်းၶဝ်ၶႃႈ။ ဢၼ်ၼႆႉၵေႃႈ မိူင်းတႆးႁဝ်းၶႃႈ တေၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်းထႅင်ႈၼႆႉၼေႃႈ။ သင်ဝႃႈသိုၵ်းမၢၼ်ႈထွၼ်သိုၵ်းဢွၵ်ႇၵႂႃႇယဝ်ႉၼႆႉၼေႃႈ ၵူၺ်းၶႃႈၸၢႆးၼုမ်ႇဝူၼ်ႉဝႃႈ မၼ်းတေယၢပ်ႇၼႆႉၼေႃႈ ဢမ်ႇၸႂ်ႈလွင်ႈငၢႆႈၶႃႈ။ တႃႇသိုၵ်းမၢၼ်ႈတေထွၼ်သိုၵ်းဢွၵ်ႇၵႂႃႇငၢႆႈငၢႆႈၼႆႉၼေႃႈ ဝူၼ်ႉဝႃႈတေယၢပ်ႇတႄႉတႄႉၶႃႈ။ ၵူၺ်းပေႃးပဵၼ်မႃးလႆႈတႄႉၵေႃႈ ပဵၼ်လွင်ႈလီယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပီႈၼွင်ႉယၢင်းၶဝ် ပိူၼ်ႈႁတ်းႁၢၼ်ႁၢဝ်ႈငၢၼ် ဢမ်ႇၵူဝ်သိုၵ်းမၢၼ်ႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ သင်ဝႃႈၵူဝ်ၼႆၵေႃႈ ဝူၼ်ႉဝႃႈ ဢမ်ႇႁတ်းဢွၵ်ႇမႃး ဢွၵ်ႇလိၵ်ႈပိုၼ်ၽၢဝ်ႇၼႆႉၼေႃႈ။ တေဢၼ်ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈသိုၵ်းမၢၼ်ႈ ထွၼ်သိုၵ်းဢွၵ်ႇၼႂ်းမိူင်း ပီႈၼွင်ႉယၢင်းၶဝ် တီႈၵုမ်းၵမ်ဝႆႉယူႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။